လွင်ႈတၢင်းသီႇလွင်ႈ ဢၼ်တေႁဵတ်းႁႂ်ႈ ပၢႆးယူႇလီႁဝ်း ၶိုၵ်ႉၶႅမ်ႉလႄႈ တေႁဵတ်းႁႂ်ႈ ဢသၢၵ်ႈႁဝ်းၶႃႈ ယိုၼ်းယၢဝ်း။ ၶေႃႈမၢႆၼိုင်ႈၼၼ်ႉ ပဵၼ်ဢီသင်ၼႆ ပဵၼ်လွင်ႈဢၼ် ၼွၼ်းပၼ်ဢိမ်ႇဢိမ်ႇၼၼ်ႉၶႃႈဢေႃႈ။ ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉၼႆႉ ႁဝ်းၶႃႈ ထုၵ်ႇလီၼွၼ်းပၼ် ၼႂ်းၶၢဝ်းယၢမ်း 8 ၸူဝ်ႈမူင်းၼႆၶႃႈ။ ၼႆႉတႄႉ ဢိင်ပိုင်ႈၼိူဝ် ႁူဝ်ႁုပ်ႈမၼ်းၵူၺ်းၶႃႈ။ ၼႆႉတႄႉ မၼ်းတေဢမ်ႇမၢၼ်ႇမႅၼ်ႈ တႃႇၵူၼ်းၵူႈၵေႃႉၶႃႈ။ ၵူၼ်းမၢင်ၸိူဝ်းမၢင်ၸိူဝ်းၼႆႉၼႆႉ ၶဝ်လၢတ်ႈဝႃႈ ၼိုင်ႈဝၼ်းၼိုင်ႈဝၼ်းၼႆႉ လႆႈၼွၼ်း 4 ၸူဝ်ႈမူင်းၵူၺ်းၵေႃႈ တႃၼွၼ်းၶဝ်ဢိမ်ႇယဝ်ႉၼႆၶႃႈဝႃႈ။ ၼႆႉတႄႉ ပဵၼ်လွင်ႈပႅၵ်ႇပိူင်ႈၵၼ် တင်းၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈၼၼ်ႉၶႃႈဢေႃႈ။ ဢၼ်ၽူႈၵူၼ်းၶႂႃႉၶဝ် သွၵ်ႈႁႃႁၼ်ဝႆႉၼၼ်ႉတႄႉၼႆႉ ၶၢဝ်းယၢမ်းၼွၼ်းၼႆႉၼႆႉ ပုၼ်ႈတႃႇၵူၼ်းၼုမ်ႇလႄႈ ၵူၼ်းလူင်ၶဝ်ၼၼ်ႉၼႆႉ ထုၵ်ႇလီၼွၼ်းပၼ်ႁႂ်ႈမၼ်းတဵမ် 8 ၸူဝ်ႈမူင်းၼႆၶႃႈဝႃႈ။ ၵူၺ်းၼႃႇ ပုၼ်ႈတႃႇလုၵ်ႈဢွၼ်ႇၼႆႉၸမ်ႉၼႆႉ တႃၼွၼ်းၶဝ်ၼႆႉ တေၼမ်သေႁဝ်း ၶဝ်တေၼွၼ်းႁိုင်လိူဝ်ႁဝ်း။ ပေႃးပဵၼ်လုၵ်ႈဢွၼ်ႇ 1 ပီတေႃႇထိုင် 4 5 6 ၶူပ်ႇ ၼႂ်း 10 ၶူပ်ႇၼႆႉၼႆႉ ၶၢဝ်းယၢမ်းၼွၼ်းၶဝ် တေမီး 10 မူင်းလိူဝ်။ ၵူၼ်းထဝ်ႈလႄႈ ၵူၼ်းၼုမ်ႇၸမ်ႉၼႆႉ တႃၼွၼ်းတေၵႄႇလိူဝ်ၵူၼ်းၼုမ်ႇဢိတ်းၼိုင်ႈ။ ၼႆႉတႄႉ ပဵၼ်လွင်ႈပႅၵ်ႇပိူင်ႈၵၼ် ၼႂ်းၵႄႈၵူၼ်းလူင်လႄႈလုၵ်ႈဢွၼ်ႇၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ပေႃးဝႃႈႁဝ်းၶႃႈ ၼွၼ်းတဵမ် 8 ၸူဝ်ႈမူင်းၵွၼ်ႇၼႆႉ ႁဝ်းၶႃႈလႆႈၼွၼ်းဢိမ်ႇလီလီၵွၼ်ႇၼႆႉ ၽွင်းမိူဝ်ႈလုၵ်ႉမႃးၼၼ်ႉၼႆႉ တႃႇတင်းဝၼ်း ၸႂ်ႁဝ်းၵေႃႈတေၸိုၼ်ႈသႂ် တူဝ်ႁဝ်းၵေႃႈတေၸိုၼ်ႈပၢင်ႇဝႆႉ။ ႁဝ်းၶႃႈႁဵတ်းၵၢၼ်သင်ၵေႃႈ မၼ်းတေမီးတၢင်းသိူဝ်း ႁဝ်းၶႃႈတေမီးဢဵၼ်မီးႁႅင်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ဢွၼ်တၢင်းသုတ်း ဢၼ်တေႁဵတ်းႁႂ်ႈ ပၢႆးယူႇလီႁဝ်း ၶိုၵ်ႉၶႅမ်ႉၼႆႉၼႆႉ ပဵၼ်လွင်ႈၼွၼ်းပၼ်ဢိမ်ႇၼၼ်ႉၶႃႈဢေႃႈ။ ၵူၼ်းၵေႃႉဢၼ်လႆႈတႃၼွၼ်းလူႉၵူႈၶိုၼ်းၵူႈၶိုၼ်းၼၼ်ႉၼႆႉ ပေႃးႁိုင်မႃးၼႆႉ ပၢႆးယူႇလီမၼ်းၵေႃႈတေယုပ်ႈယွမ်းမႃး။ ပေႃးဝႃႈတႃၼွၼ်းလူႉမႃးၼႆႉ ၵူၼ်းႁဝ်းၼႆႉ ၵိၼ်ၵေႃႈမၼ်းတေဢမ်ႇဝၢၼ်။ ပေႃးယဝ်ႉၵေႃႈ ပၢႆးယူႇလီၵေႃႈတေယုပ်ႈယွမ်းမႃး တေၵိုင်ႉၵၢင်ႉပဵၼ်ၼၢဝ်မႃး တေၵိုင်ႉၵၢင်ႉပဵၼ်တၢင်းပဵၼ်မႃးသေယဝ်ႉ ၸၢင်ႈၼၢဝ်မႃး။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်းၼႆႉ ႁဝ်းၶႃႈတေလႆႈၼွၼ်းပၼ်ဢိမ်ႇၼၼ်ႉၶႃႈဢေႃႈ။ ၶေႃႈမၢႆသွင်ၶႃႈ ၶေႃႈမၢႆသွင်ၼႆႉသမ်ႉ ႁဝ်းၶႃႈတေလႆႈၵိၼ်ပၼ်တၢင်းၵိၼ် ဢၼ်မႅၼ်ႈတင်းတူဝ်ႁဝ်းၼၼ်ႉၶႃႈဢေႃႈ။ တၢင်းၵိၼ်ၼႆႉ မၼ်းပဵၼ်ဢၼ်လွင်ႈယႂ်ႇ တႃႇတူဝ်ၵူၼ်းႁဝ်းဢၼ်ၼိုင်ႈ။ တၢင်းၵိၼ်ၼႆႉ ပဵၼ်ဢၼ်လမ်ႇလွင်ႈတႄႉၶႃႈဢေႃႈ။ ပေႃးယဝ်ႉၵေႃႈ တၢင်းၵိၼ်ၼႆႉ တေၸၢင်ႈႁဵတ်းႁႂ်ႈၵူၼ်းႁဝ်းၶႃႈ ပီးလိူဝ်မႃး ယွမ်လိူဝ်မႃးၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈ တေႁဵတ်းႁႂ်ႈၵူၼ်းႁဝ်းၶႃႈ မီးတၢင်းပဵၼ်လႄႈ ဢမ်ႇပေႃးမီးတၢင်းပဵၼ်ၼၼ်ႉၶႃႈဢေႃႈ။ မၼ်းၵဵဝ်ႇလႄႈၸိူင်ႉႁိုဝ်ၶႃႈလႃႇ၊ မၼ်းၵဵဝ်ႇတီႈလႂ်ၶႃႈလႃႇၼႆ မၼ်းၵဵဝ်ႇၵပ်းတီႈတၢင်းၵိၼ်ၼႆႉယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၵိၼ်ဢၼ်ဢမ်ႇမႅၼ်ႈႁဝ်းၼၼ်ႉ ႁဝ်းၶႃႈထုၵ်ႇလီၽၢင်ႉသတိသေ ႁဝ်းၶႃႈထုၵ်ႇလီၵိၼ်တၢင်းၵိၼ်ဢၼ်မႅၼ်ႈႁဝ်း ဢၼ်မီးဢႃႇႁႃႇရတႃႇတူဝ်ႁဝ်းလႄႈ ဢၼ်ထုၵ်ႇမႅၼ်ႈတင်းတူဝ်ၶၼ်ႇထႃႇႁဝ်းၼၼ်ႉၶႃႈဢေႃႈ။ တၢင်းၵိၼ်ၼႆႉၼႆႉ မၼ်းႁဵတ်းႁႂ်ႈတူဝ်ၵူၼ်းႁဝ်းၶႃႈ လႅၵ်ႈလၢႆႈၵႂႃႇ 80% ၼႆၶႃႈဝႃႈ။ ၼႂ်းႁူဝ်ပၢၵ်ႇၼႆႉ 80 ၶႃႈၼႃႇ။ ၵွပ်ႈတၢင်းၵိၼ်ၼႆႉသေ ႁဵတ်းႁႂ်ႈၵူၼ်းႁဝ်းမီးတၢင်းပဵၼ်ၼမ်လိူဝ်မႃးၵေႃႈမီး။ မၢင်ၸိူဝ်းမၢင်ၸိူဝ်း လႆႈၸႂ်ၵိၼ်တၢင်းၵိၼ်ဢၼ်ဢမ်ႇမႅၼ်ႈႁဝ်းၼၼ်ႉ လႆႈၸႂ်ၵိၼ်တၢင်းၵိၼ်ဢၼ်ဢမ်ႇမႅၼ်ႈႁဝ်း ဢၼ်ဢမ်ႇထုၵ်ႇမႅၼ်ႈႁဝ်းၼၼ်ႉသေယဝ်ႉ ၵိုင်ႉၵၢင်ႉပဵၼ်တၢင်းပဵၼ်မႃး။ မိူၼ်ၼင်ႇ ၵူၼ်းၸိူဝ်းပဵၼ်တၢင်းပဵၼ်လိူတ်ႈၶိုၼ်ႈၼၼ်ႉ လႆႈၸႂ်ၵိၼ်ဢၼ်မၼ်း လႆႈၸႂ်ၵိၼ်ဢၼ်ၸဵမ်းၼၼ်ႉၶႃႈဢေႃႈ။ ဢၼ်ၵိူဝ်ၸဵမ်းၼမ်ၼမ် မိူၼ်ၼင်ႇပႃၼဝ်ႈၸိူဝ်းၼႆႉ ၸိူဝ်းၸႃႉပဵၼ်တၢင်းပဵၼ်ယဵဝ်ႈဝၢၼ်ယဵဝ်ႈၸဵမ်းၵေႃႈ လႆႈၸႂ်ၵိၼ်ဢၼ်ၸဵမ်းၼမ် မိူၼ်ၼင်ႇၵိူဝ်ဝၢၼ် ၼမ်ႉၼူမ်းၶဝ်ၸိူဝ်းၼႆႉ။ ၸိူဝ်းၼႆႉ ပေႃးမၼ်းဢမ်ႇမႅၼ်ႈႁဝ်း ပေႃးပဵၼ်တၢင်းၵိၼ် ဢၼ်ၸၢင်ႈႁဵတ်းႁႂ်ႈ ပၢႆးယူႇလီႁဝ်းယုပ်ႈယွမ်း ပၢႆးယူႇလီႁဝ်း ႁၢႆႉၸႃႉလိူဝ်မႃးၸိုင် ႁဝ်းၶႃႈထုၵ်ႇလီဝႄႈၼၼ်ႉၶႃႈဢေႃႈ။ တၢင်းၵိၼ်ၼႆႉ မၼ်းႁဵတ်းႁႂ်ႈ တူဝ်ၶၼ်ႇထႃႇႁဝ်း လႅၵ်ႈလၢႆႈထိုင်တၢၼ်ႇၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၵႂၢမ်းၵပ်းထုၵ်ႇ ပီႈၼွင်ႉၶႄႇၶဝ် မီးဝႆႉဢၼ်ၼိုင်ႈဝႃႈ ၵိၼ်ပၼ်မၼ်ႈမၼ်ႈ ၼွၼ်းပၼ်မၼ်ႈမၼ်ႈၸိုင်ၼႆ ပဵၼ်ယႃႈယႃလီဢၼ်ၼိုင်ႈယဝ်ႉၼႆၶႃႈဝႃႈ။ ၶေႃႈၵႂၢမ်းဢၼ်ၼႆႉ ပဵၼ်ဢၼ်ထုၵ်ႇမႅၼ်ႈတႄႉၶႃႈဢေႃႈ။ တၢင်းၵိၼ်ၼႆႉ ႁဝ်းၶႃႈတေလႆႈမေႃလိူၵ်ႈသေၵိၼ်။ မၼ်းမႅၼ်ႈႁဝ်းသေတႃႉ ႁဝ်းလႆႈၸႂ်ၵိၼ်သေတႃႉ ႁဝ်းယႃႇပေၵႂႃႇၵိၼ်လူၼ်ႉၵိၼ်လိူဝ်။ ပေႃးဝႃႈႁဝ်းၶႃႈ ၵိၼ်လူၼ်ႉၵိၼ်လိူဝ်ၵေႃႈၼႆ မၼ်းတေႁဵတ်းႁႂ်ႈ တူဝ်ၶၼ်ႇထႃႇႁဝ်း လႆႈယၢပ်ႇၸႂ်ၸွမ်းမၼ်း တုၵ်ႉၶၸွမ်းမၼ်း တေႁဵတ်းႁႂ်ႈတူဝ်ၶၼ်ႇထႃႇႁဝ်းၼႆႉ လႅၵ်ႈလၢႆႈမႃးလႄႈ တေၸၢင်ႈပဵၼ်တၢင်းပဵၼ်ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၵိၼ်ၼႆႉၵေႃႈ ႁဝ်းၶႃႈတေလႆႈမေႃလိူၵ်ႈၵိၼ်တၢင်းၵိၼ် ႁႂ်ႈသၢၵ်ႈထုၵ်ႇ ႁႂ်ႈမၼ်းမႅၼ်ႈတင်းတူဝ်ၶၼ်ႇထႃႇႁဝ်းၼၼ်ႉၶႃႈဢေႃႈ။ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်ၼႆႉသမ်ႉ ပဵၼ်ဢီႈသင် ပဵၼ်လွင်ႈတူင်ႉၼိုင်ၽိုၵ်းသၢၼ်း ပဵၼ်လွင်ႈဢၼ်ႁဵတ်းလွင်ႈတူင်ႉၼႂ်းတူဝ်ႁဝ်းၼၼ်ႉၶႃႈဢေႃႈ။ မိူၼ်ၼင်ႇတီႈယႂ်ႇသုတ်းမၼ်း ပႆတၢင်းၸိူဝ်းၼႆႉ ဢမ်ႇၼၼ်ၵေႃႈ လႅၼ်ႈပၼ် ဢမ်ႇၼၼ်ၵေႃႈ ၶီႇလႅင်ထိပ်ႇ ၶီႇလူတ်ႉထိပ်ႇ ၶီႇလႅင် ဢမ်ႇၼၼ်ၵေႃႈ လဵၼ်ႈသပွတ်ႉ မိူၼ်ၼင်ႇႁဝ်းၶႃႈလဵၼ်ႈမၢၵ်ႇၼင် ႁဝ်းၶႃႈပေႃႉမၢၵ်ႇၵူၼ်ႇၵႆႇၸိူဝ်းၼႆႉ ဢမ်ႇဝႃႈတၢင်းလဵၼ်ႈမဵဝ်းလႂ်ၵေႃႈယဝ်ႉ ပေႃးပဵၼ်ႁဵတ်းႁႂ်ႈတူဝ်ႁဝ်းတူင်ႉ မိူၼ်ၼင်ႇ ႁဵတ်းယေႃးၵႃႉ ႁဵတ်းယေႃးၵႃႉၸိူဝ်းၼႆႉၼႆႉ ႁဝ်းၶႃႈဢမ်ႇလူဝ်ႇၵႂႃႇတၢင်းလႂ်။ ယူႇတီႈႁိူၼ်းသေ ႁဵတ်းလႆႈၶႃႈဢေႃႈ။ ပေႃးဝႃႈႁဝ်းၶႃႈ ႁဵတ်းလႆႈလွင်ႈၸိူဝ်းၼႆႉၸိုင်ၼႆ တူဝ်ၶၼ်ႇထႃႇႁဝ်းၶႃႈၵေႃႈ မၼ်းတေမၢင်မၢင်မႃးသေ တေၸၢင်ႈႁဵတ်းႁႂ်ႈ လိူတ်ႈႁဝ်းၶႃႈ ၸဵဝ်းလီ သၢၼ်ႇလီ ဝႆႉႁဝ်းၵေႃႈ တူဝ်ႁဝ်းၵေႃႈ တေယူႇမႂ်ႇဝႆႉၼၼ်ႉၶႃႈဢေႃႈ။ လွင်ႈဢၼ်ၼႆႉၼႆႉ ႁဝ်းၶႃႈထုၵ်ႇလီႁဵတ်းၵူႈဝၼ်းၵူႈဝၼ်းၶႃႈ။ ပေႃးဝႃႈႁဝ်းၶႃႈႁဵတ်းၵူႈဝၼ်းၵူႈဝၼ်းၵေႃႈၼႆႉ ႁဝ်းၶႃႈၸင်ႇၵွႆႈႁူႉၽွၼ်းလီမၼ်းၼၼ်ႉၶႃႈဢေႃႈ။ ႁဝ်းၶႃႈၸင်ႇလႆႈၶၢမ်ႇၽွၼ်းလီမၼ်း ၸေးၸိမ်ႇမၼ်း ႁဝ်းၶႃႈၸင်ႇလႆႈၶၢမ်ႇၽွၼ်းလီ ၸေးၸိမ်ႇမၼ်းယဝ်ႉၶႃႈ။ ၽႂ်ႁဵတ်းလႆႈၵေႃႈ မၼ်းမီးၽွၼ်းလီတႃႇ ပၢႆးယူႇလီတူဝ်မၼ်း ႁႅင်းၶၢမ်ႇတူဝ်ၵူၼ်းႁဝ်းၶႃႈၵေႃႈ မၼ်းတေၶိုၵ်ႉၶႅမ်ႉမႃးၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ် ၶေႃႈထီႉသၢမ်ၼႆႉ ႁဝ်းၶႃႈတေလႆႈႁဵတ်းလွင်ႈတူင်ႉၼိုင် ၵူႈဝၼ်းၵူႈဝၼ်းၼၼ်ႉၶႃႈဢေႃႈ။ ၼႆႉတေၸၢင်ႈႁဵတ်းႁႂ်ႈႁဝ်းၶႃႈ ႁႂ်ႈပၢႆးယူႇလီႁဝ်းၶႃႈ ၶိုၵ်ႉၶႅမ်ႉမႃးသေ တေၸၢင်ႈႁဵတ်းႁႂ်ႈဢသၢၵ်ႈႁဝ်း ယိုၼ်းယၢဝ်းၵႂႃႇ လႆႈၶၢဝ်းယၢမ်းႁိုင်ၼၼ်ႉၶႃႈဢေႃႈ။ ၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉသမ်ႉ ပဵၼ်ဢီႈသင်ၼႆ ပဵၼ်ၶေႃႈဢၼ် လွင်ႈယႂ်ႇသေပိူၼ်ႈၼၼ်ႉၶႃႈဢေႃႈ။ ဢၼ်ၼႆႉ ပဵၼ်လွင်ႈဢၼ်ၵူၼ်းႁဝ်းၶႃႈ ႁဵတ်းလႆႈၵႄႇသေပိူၼ်ႈလႄႈ ၵူၼ်းၸိူဝ်းဢၼ်ႁဵတ်းလႆႈၵေႃႈ ပဵၼ်ၵူၼ်းၸိူဝ်းဢၼ် မီးပၢႆးယူႇလီၶိုၵ်ႉၶႅမ်ႉလႄႈ မီးၸႂ်ၶႅင်သၢၵ်ႈဝႆႉၶႃႈဢေႃႈ။ ပဵၼ်သင်ၶႃႈလႃႇ ပေႃးဝႃႈၼႆ ပဵၼ်လွင်ႈဢၼ်ဝႆႉၸႂ်ၵတ်းၸႂ်ယဵၼ် မိူၼ်ၼင်ႇ ၵျၢင်ႉၵမ်လွင်ႈတြႃး ၼင်ႈပၼ်တြႃးၼၼ်ႉၶႃႈဢေႃႈ။ ၼင်ႈတြႃးၼႆႉၼႆႉ မၼ်းႁဵတ်းႁႂ်ႈၸႂ်ႁဝ်းၼိမ် ႁဵတ်းႁႂ်ႈသမႃႇထိႁဝ်းလီသေဢမ်ႇၵႃး ၸၢင်ႈယူတ်းယႃပၼ်လႆႈ တၢင်းပဵၼ်ဢၼ်မီးၼႂ်းတူဝ်ႁဝ်းၼၼ်ႉ ယုပ်ႈယွမ်းလူင်းၼႆ ၽူႈၶူၼ်ႉၶႂႃႉၶဝ် ၵူၼ်းၼွၵ်ႈမိူင်း သွၵ်ႈႁႃႁၼ်ဝႆႉၶႃႈဢေႃႈ။ ဢၼ်ၼႆႉၼႆႉ ၵူၼ်းမိူင်းႁဝ်းၶႃႈ တေႁူႉၵၼ်ၵူႈၵေႃႉ။ လွင်ႈၵျၢင်ႉၵမ်တြႃးၼႆႉ ဢမ်ႇၸႂ်ႈဝႃႈ မၼ်းပဵၼ်လွင်ႈဢၼ်တႃႇတေႁႃႁူႉႁၼ်လႆႈ ႁူႉႁၼ်လႆႈတြႃးလွင်ႈလဵဝ်။ မၼ်းပဵၼ်လွင်ႈႁဵတ်းႁႂ်ႈသမႃႇထိႁဝ်းၼိမ်မၼ်ႈ ႁႂ်ႈၸႂ်ႁဝ်းမီးသမႃႇထိ ဢၼ်ႁဵတ်းႁႂ်ႈႁဝ်းၶႃႈမီးလွင်ႈၸႂ်ၼိမ်မၼ်ႈလႄႈ ႁဵတ်းႁႂ်ႈႁဝ်းၶႃႈမီးလွင်ႈၸႂ်ယဵၼ်ၵၼ်လႆႈ ႁဵတ်းႁႂ်ႈၸႂ်ႁဝ်းၶႃႈၶႅမ်ႉသႃႇလႆႈၼၼ်ႉၶႃႈဢေႃႈ။ ၵူၼ်းၸိူဝ်းဢၼ်ႁဵတ်းၵၢၼ်ယႂ်ႇၵၢၼ်လူင် ပေႃႈလဵင်ႉၸဝ်ႈၵၢၼ်ၸိူဝ်းဢၼ်မီးၼႃႈၵၢၼ်တင်းၼမ်တင်းလၢႆ လူဝ်ႇဝူၼ်ႉတင်းၼမ်တင်းလၢႆၼၼ်ႉၼႆႉ ၼိုင်ႈဝၼ်းၼိုင်ႈဝၼ်းၼႆႉ ပိူၼ်ႈသႂ်ႇသဵၼ်ႈမၢႆ ၼႂ်းလွင်ႈဢၼ်တေႁဵတ်းၵူႈဝၼ်းၵူႈဝၼ်းၼၼ်ႉၼႆႉ ပိူၼ်ႈသႂ်ႇဝႆႉပႃး ၶၢဝ်းယၢမ်းၼင်ႈသမႃႇထိ ၶၢဝ်းယၢမ်းၼင်ႈမႅတ်ႉတီႇတေးသျိၼ်း ႁဵတ်းႁႂ်ႈၸႂ်ၼိမ် ႁဵတ်းႁႂ်ႈသမႃႇထိႁဝ်း ၶိုၵ်ႉၶႅမ်ႉၼၼ်ႉၶႃႈဢေႃႈ။ လွင်ႈဢၼ်ၼႆႉၵေႃႈၼႆႉ မၼ်းၸၢင်ႈႁဵတ်းႁႂ်ႈ ပၢႆးယူႇလီၽၢႆႇၸႂ်ႁဝ်း ၶိုၵ်ႉၶႅမ်ႉလႄႈ ၸၢင်ႈႁဵတ်းႁႂ်ႈႁဝ်းၶႃႈ မီးလွင်ႈၸႂ်ၵတ်းယဵၼ်မႃး ၸၢင်ႈႁဵတ်းႁႂ်ႈ ပၢႆးယူႇလီႁဝ်း ၶိုၵ်ႉၶႅမ်ႉလိူဝ်မႃးလႄႈ တေႁဵတ်းႁႂ်ႈ ဢသၢၵ်ႈႁဝ်းၶႃႈ ယိုၼ်းယၢဝ်းၵႂႃႇမိူဝ်းၼႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၼႆႉတႄႉပဵၼ် လွင်ႈတၢင်းသီႇလွင်ႈ ဢၼ်ၸၢင်ႈႁဵတ်းႁႂ်ႈ ပၢႆးယူႇလီႁဝ်း ၶိုၵ်ႉၶႅမ်ႉလႄႈ တေၸၢင်ႈႁဵတ်းႁႂ်ႈ ဢသၢၵ်ႈႁဝ်း ယိုၼ်းယၢဝ်းၵႂႃႇ လႆႈၶၢဝ်းယၢမ်းႁိုင်ၼၼ်ႉၶႃႈဢေႃႈ။ ဝီႇတီႇဢူဝ်ႇၼႆႉတႄႉ မီးၼင်ႇၼႆဝႆႉၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီတႃႇ ဢူၺ်းၵေႃႉၶဝ် ပီႈၼွင်ႉၶဝ်ယူႇၶႃႈ။ ယိၼ်းၸူမ်းပၼ်ၽႅင်းတူၺ်းၶႃႈဢေႃႈ။ ပႂ်ႉထူပ်းၵၼ် ဝီႇတီႇဢူဝ်ႇမႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။